သုင်ၶႃႈ။ မိူဝ်ႈၼႆႉၵေႃႈ ထူဝ်းၶၢဝ်ႇၼႂ်းဝၼ်းထီႉ 14 လိူၼ်ထူၼ်ႈ 6 2025 ၼႆႉၼေႃႈ။ မႅၼ်ႈယူႇၶၢဝ်းယၢမ်း 8 မူင်းၵၢင်ၶမ်ႈ။ မိူဝ်ႈလဵဝ်ၼႆႉၵေႃႈ ႁဝ်းတေၶၢဝ်ႇ တေမႃးတေႃႇတႆႇၶႆႈၼႄလွင်ႈ ၵမ်ႇပူးၶျႃး ဢမ်ႇၼၼ်ၵေႃႈ ၶမဵၼ် ဢမ်ႇၼၼ်ၵေႃႈ ၵမ်ႇပူးၶျႃးၼႆ ဝႃႈတၢင်းထႆးၵေႃႈႁွင်ႉၼႆၼေႃႈ။ တီႈတႄႉမၼ်း ၼႂ်းၽႃႇသႃႇဢင်းၵိတ်ႉၼႆႉ ၵမ်ႇပူးၶျႃးၼႆ။ တီႈၼႆႈ ၶဝ်မီးၼႄၸၢပ်ႈဢၼ်တၢင်းထႆးၼႆႉ တၢင်း ပေႃးတၢင်းႁွင်ႉ ဢယုတ်ႉထယႃးၼေႃႈ ထႆးလႅၼ်းၼႆႉၼႃႇ ၶဝ်မီးၼႄၸၢပ်ႈဢၼ်ၼႆႉ ၶဝ်မႅၼ်ႈၵၼ် ၶဝ်လႅၼ်လိၼ်ၵၼ် ၶဝ်ဝႃႈပဵၼ်ၶွင်မႂ်း ပဵၼ်ၶွင်ၵဝ်။ ၵူၺ်းၵႃႈ ဢၼ်ၼႆႉ ဢမ်ႇၸႂ်ႈလွင်ႈတၢင်းမၼ်း။ ၵူၺ်းၵႃႈ လွင်ႈတၢင်းမၼ်းၼႆႉ ၵမ်ႇပူးၶျႃးမၼ်းၼႆႉ ၵမ်ႈၽွင်ႈတေဢမ်ႇႁူႉ။ မိူၼ်တင်းႁုၼ်းသဵၼ်း ဢၼ်ၼၼ်ႉၼႃႇ သူမ်တဵတ်ႉႁုၼ်းသဵၼ်းဝႃႈ မိူၼ်တင်းၼၼ်ႉ မၼ်းၵေႃႈပဵၼ်ၶမဵၼ်လႅင် မိူင်းၶဝ်ၼႆႉၵေႃႈ ပဵၼ်ပွႆးတိုၵ်း ၶဝ်ႁွင်ႉဝႃႈ မိူၼ်ၸိူင်ႉတႆးႁဝ်းမႅၼ်ႈၵၼ် မိူဝ်ႈဝၼ်းမိူဝ်ႈၼႆႉ ဢၼ်ၼၼ်ႉၵေႃႈပဵၼ်ၶမဵၼ်ၵၼ် ပဵၼ်ၵမ်ႇပူးၶျႃးၵၼ် ၼႂ်းမိူင်းၶဝ်မႅၼ်ႈၵၼ်ၼႆ ၶဝ်ၶိုၼ်းႁႅမ်မၼ်းတၢႆပဵၼ် 7 ပဵၼ်လၢၼ်ႉၼႃႇ ပဵၼ် 10 12 လၢၼ်ႉၼႃႇ တၢႆၼႆႉ ႁူဝ်ၵူၼ်းၼႆႉ ၶဝ်ဝႆႉတေႃႈလဵဝ်ၼႆႉ တေဢဝ်လုမ်ႈပႆတီႈမိူင်းၶဝ်ပုၼ်ႉ။ ၶဝ်မႅၼ်ႈၵၼ် မိူၼ်တင်းၵေႃႈ ဢၼ်ပဵၼ်သူမ်တဵတ်ႉႁုၼ်းသဵၼ်း ပဵၼ်ၵူၼ်းလူင်ၶွင် တေႃႈလဵဝ်ပဵၼ်ပေႃႈၶွင် လူင်ပွင်ၸိုင်ႈ မၼ်းဢဝ်ယုၵ်ႉပၼ်လုၵ်ႈၸၢႆးၼေႃႈ လူင်ပွင်ၸိုင်ႈမိူင်းၶဝ်ၼႆႉ တေပဵၼ်ပေႃႈၶဝ်ပႆလႄႈ မၼ်းဝၢင်းမိုဝ်းပႆလႄႈ။ ၵူၺ်းၵႃႈ မၼ်းယင်းတိုၵ်ႉၵုမ်း ၶဝ်ႁွင်ႉဝႃႈတီႈ ၶဝ်ႁွင်ႉသင်ၼၼ်ႉၼႃႇ တီႈပိုၵ်ႉသႃၼၼ်ႉၼႃႇ ပေႃးတၢင်းတႆးၼႆႉ မၼ်းႁွင်ႉဝႃႈဝႃႈ တီႈတိူင်ႇပၢင်ႇ တီႈတိူင်ႇပၢင်ႇ ပဵၼ်တီႈတိူင်ႇပၢင်ႇ ပဵၼ်ၵူၼ်းလူင်ၼႂ်းမိူင်းၶဝ်ဢႃႈ လႄႈၼႆႉ တႄႇလႄႈ ၶုၼ်ႁေႃၶမ်းမိူင်းၶဝ်ၼႆႉ လႆႈဝႆႈၵွၼ်ႇႁႃႉ ၵျၢမ်ႇၵျၢမ်ႇၵေႃႈ မိူၼ်တင်းၵေႃႈ ပဵၼ်ၶမဵၼ်လႅင် ၶမဵၼ်လႅင်ၵေႃႈ ပဵၼ် မီးၶမဵၼ်လႅင်လႄႈ မီးသွင်ၽင်ႇဢႃႈ မိူၼ်တင်းၼႆႉ မိူၼ်ၸိူင်ႉ ၵူဝ်းရီးယႃးႁွင်ႇ ဢၼ်ၼၼ်ႉၼႃႇ ၵူဝ်းရီးယႃးႁွင်ႇ မိူၼ်ၸိူင်ႉၵူဝ်းရီးယႃးႁွင်ႇ ဢၼ်ၼၼ်ႉၼေႃႈ ၵူဝ်းရီးယႃးၼိူဝ်ၼႃႇ ႁဝ်းၼႃႇ ယၢမ်ႈ ႁဝ်းၵျိူၵ်ႈၸိူင်ႉၼၼ်။ ဝၼ်းမိူဝ်ႈၼႆႉၼႆႉ ၶဝ်မႅၼ်ႈၵၼ်ၼႆႉ တၢင်းထႆးၼႆႉ ႁဵတ်းသင်ဝႃႈ မိူင်းၶဝ်ၼႆႉ ႁဵတ်းသင် မၼ်းမီးၼႃႇႁႃႉ မိူင်းၶဝ်ၼႆႉ ၵွတ်ႇၵွတ်ႇၽၢၼ်ၽၢၼ်ၼႃႇ ၵူၼ်းမိူင်းၶဝ်ၼႆႉ မိူၼ်ၸိူင်ႉမိူင်းမၢၼ်ႈၶဝ်ၼႆႉ ၵူၺ်းၵႃႈပဵၼ်ၵူၼ်းလူင် တီႈသူမ်တဵတ်ႉႁုၼ်းသဵၼ်းၼၼ်ႉၼႆႉ ၵေႃႈၼႆႉၼႆႉ မီးၼေႃႈ ၼႃႇလီႇၼႆႉ ပဵၼ်လၢႆၽၼ်းလၢၼ်ႉၼႃႇ သၽေႃးၼႃႇလီႇၼိုင်ႈႁူၺ်ႇၼႆႉ သွင်သၢမ်ပၢၵ်ႇလၢၼ်ႉ ငိုၼ်းထႆးလၢႆၼႃႇ ပၢၵ်ႇလၢၼ်ႉၵေႃႈမီးၼႃႇ 70-80 လၢၼ်ႉလၢႆၼႃႇ မီးၼေႃႈ ႁိူၼ်းၼွင်မီး သၢၼ်ၼမ်ႉမီး ယၢင်ႇမူတ်းဢႃႈ ၵူၺ်းၵႃႈ ၵူၼ်းမိူင်းၶဝ်ၼႆႉ တုၵ်ႉတုၵ်ႉၶ မႃးၶၢႆႁႅင်းၵၢၼ် မိူၼ်မိူင်းမၢၼ်ႈၶဝ်ၼႆႉ ၶဝ်ႈမႃးမိူင်းထႆးၼႆႉ တူၺ်းၶႃႈလႃႈ ပေႃးဝႃႈၶုၼ်မိူင်း ၵေႃႈမႆႈၽိူဝ်ႇမၼ်းပဵၼ်ဢဝ် မၼ်းဢမ်ႇယုၵ်ႉပၼ် ဢဝ်လုင်းပဵၼ်ထႅင်ႈၼႃႇ ပဵၼ်ၶိူဝ်းယေးၶဝ်ၼႆႉ တႄႇမိူဝ်ႈၶုၼ်ႁေႃၶမ်းမၢင်ႇလႆႈဝႆႈ ၵေႃႉၼႆႉၸၢမ်းၼၼ်ႉလႄႈ မိူၼ်တၢင်းပဵၼ်ၵေႃႈ ပဵၼ်ၶမဵၼ်လႅင် ပဵၼ်လႄႈ ၶိုၼ်းၵႂႃႇယူႇၽၢႆႇတၢင်းဝႅတ်ႉၼၢမ်းၼႆႉၵေႃႈ ၶိုၼ်းဢွတ်ႇပိူၼ်ႈမႃးတိုၵ်း ၶိုၼ်းၽဵဝ်ႈ ၶိုၼ်းၶမဵၼ်လႅင် ၶမဵၼ်လႅင်တေသုမ်းမူတ်းၼၼ်ႉ မၼ်းၵေႃႈလႄႈ ဢဝ်ပဵၼ်တႄႇမိူင်းၼၼ်ႉ ဢဝ်လႄႈပဵၼ်ၵူၼ်းလူင်မႃး တေႃႇထိုင်ဝၼ်းမိူဝ်ႈၼႆႉ ၶဝ်တင်း 40-50 ပီၼႆႉၼႃႇ ဢုပ်ႇမိူင်းမႃးၼႆႉ ႁိူၼ်းၼွင်ၼႆႉ ပေႃးတွၼ်ႈႁေႃၶမ်းလူင်ဢႃႈ မီးၼႃႇ မၢၵ်ႈမီး မီးဢမ်းၼၢတ်ႈ ၽႂ်ႁဵတ်းသင်မၼ်း ပေႃးပိူၼ်ႈပဵၼ်ၽၢႆႇမႅၼ်ႈၸႂ်မၼ်းၼႆႉ မၼ်းဢဝ်ၵဵပ်းပႆၼႆႉ ၶိင်းၼႆႉၼႃႇ ၶုၼ်မိၼ်းႁုၼ်းသဵၼ်းၼႆႉ ၵေႃႉၼၼ်ႉၼႆႉ ၵေႃႈၶႂ်ႈ ဢၼ်ၼႆႉ ၶႃႈမႃးမွၵ်ႇထေဝႃႈ ႁဵတ်းသင်လွင်ႈမၼ်း ဢၼ်ဝႃႈၼၼ်ႉ ဝူၼ်ႉပွင်ႇဝႃႈ မိူင်းႁဝ်းၵေႃႈ တူၺ်းၶႃႈလႃႈ ၵူၼ်းမိူင်းႁဝ်း ယၢင်ႇမိၼ်းဢွင်ႇလၢႆႇဝႃႈ ၵူၼ်းလူင်ၼႂ်းမိူင်းမၢၼ်ႈၼႆႉ ၵူၼ်းမိူင်းႁဝ်းၼႆႉ တုၵ်ႉၶ တၢင်းၵႂႃႇတၢင်းမႃး မီးၵႂႃႇတူၺ်းလႄႈ မိူင်းမၢၼ်ႈ ၼေႇပျီႇတေႃႇ ဝၢၼ်ႈၶဝ်ႁဵတ်းႁိူၼ်းမိူင်းမႂ်ႇၼႆႉ တၢင်းၼႆႉ မီးပဵၼ် 7-8 သဵၼ်ႈၼႃႇ ၵႃးၼႆႉ ၼၢၼ်းၼၢၼ်းၼႆႉ ဝိင်ႈၼိုင်ႈၵမ်း ၼိုင်ႈၵမ်း ၼိုင်ႈလမ်းၵူၺ်းဢႃႈ။ ၼၢၼ်းၼၢၼ်း ဝိင်ႈၼိုင်ႈလမ်းၵူၺ်း။ ၶဝ်ႁဵတ်းလႆႈသင်ၼႃႇ ၸႂ်ႈလႆႈၸႂ်ႉလူးၼႃႇ မိူင်းၶဝ်ၼႆႉ ႁဵတ်းႁႂ်ႈႁၢင်ႈလီၼႃႇ။ တူၺ်းမိူင်းႁဝ်းၶႃႈလူး ပဵၼ်ႁိုဝ်ဝႆႉ ပေႃးဢုပ်ႉမိူင်း ၵမ်ႇပူးၶျႃးၼႆႉၵေႃႈ မိူၼ်ၵၼ် မိူၼ်တင်းမိူင်းႁဝ်းၼႆႉ ၵူၼ်းမိူင်းၶဝ်ၼႆႉ တုၵ်ႉၶ ပေႃးၶႂ်ႈလႆႈၵႃႈလႂ်ၵေႃႈ ၶဝ်တေယိုတ်းဢဝ်ၵၼ်ၼၼ်ႉၼႃႇ။ ဢဝ်မိူၼ်ၼင်ႇဝႃႈ ၵႃႈၼႆႉ ႁဝ်းတေဢဝ်ၶိုၼ်းႁဵတ်း တေႁဵတ်း ပၢင်ၵေႃႇလုင်းႁႃႉ တေႁဵတ်းဝၢင်းၵေႃႇလုင်းႁႃႉ တေႁဵတ်းႁူင်းႁဵၼ်းၼၼ်ႉၼႆၵေႃႈ ဢဝ်ငိုၼ်းၵႂႃႇသိုဝ်ႉဢဝ်ပိူၼ်ႈၶိုၼ်း ပၼ်ၼႃႇ ပိူၼ်ႈဢဝ် ပိူၼ်ႈသိုဝ်ႉဢဝ်ပၢၵ်ႇ ၸိူင်ႉၼၼ် ပိူၼ်ႈၶိုၼ်းဢဝ်မွၵ်ႈပၢၵ်ႇသႅၼ်ၼႆၵေႃႈ မၼ်းတေပၼ်မွၵ်ႈ 5-6 သႅၼ်ၼႆၼႆႉ ၶႂ်ႈဢဝ်ၵေႃႈဢဝ်။ မိူင်းႁဝ်းၶႅၼ်းၼၢႆၼႆႁႃႉၼၼ်ႉ မိူင်းႁဝ်းၼၢႆၵမ်ႇပူးၶျႃးၼႆႉၼႃႇ မိူင်းႁဝ်းၼႆႉ ပေႃးၶႂ်ႈလႆႈဢဝ်ၼႆႉ မၼ်းတေလႆႈၵႃးၼႆႉ ၶဝ်ၺွပ်းၵႃးဝႆႉမိူဝ်ႈၼႆႉၼႃႇ ၵႃးမီးၼိုင်ႈၸဵၼ်ႇၼႆႉၼႃႇ။ တီႈတႄႉမၼ်းၼႆႉ ၶဝ်တေၵႂႃႇၺွပ်း မိူဝ်ႈတၢင်းၼႆႉ ၶဝ်ၵေႃႈပွႆႇႁႂ်ႈပိူၼ်ႈသိုဝ်ႉ ပိူၼ်ႈသိုဝ်ႉတိုၼ်းႁိုဝ်လႃႇ။ ၶဝ်လႆႈၵိၼ်ၸွမ်းလူး မိူဝ်ႈဢဝ်ၶဝ်ၼႆႉ ၶဝ်ၵေႃႈဢမ်ႇပႃးႁိုဝ်။ ၵမ်းၼႆႉ ပေႃးၶဝ်ၶႂ်ႈလႆႈယဝ်ႉ ၶဝ်ဢမ်ႇၶႂ်ႈမီးသင်ဢဝ်ၼႆ ၶဝ်တေယိုတ်းၵႃးၼႆႉ ၶဝ်ၵႂႃႇၼႆႉ ၶဝ်ပၼ်ၶိုၼ်းလႆႈ မိူဝ်ႈဢဝ် တီႈတႄႉ မိူဝ်ႈဢဝ်မႃး ၶဝ်ၵေႃႈႁူႉလူး မိူဝ်ႈတၢင်းၶဝ်ၸႂ်ႉမႃးႁဵတ်းၼၼ် ပဵၼ်ယၢဝ်းၶၢဝ်းႁိုင်ၸႃႉ မိူဝ်ႈဢဝ် ၵႃးၼႆႉ ပၼ်သိုဝ်ႉပၼ်ၶၢႆ ဢမ်ႇဝႃႈယၢင်ႇ ဢမ်ႇၺွပ်းလူး ဢမ်ႇႁဵတ်းလူး။ ၵူၺ်းဝႃႈ ပေႃးတေၶဝ်ပၼ်ၼမ်ၼႃႇၼႆ ၶဝ်တေၺွပ်းမႃးၼႆ ၶဝ်ဢမ်ႇၶႂ်ႈမီးယၢင်ႇလူး။ ဢၼ်ၶဝ်ၺွပ်းဝႆႉႁႅင်းလႃႇ ၶဝ်တေၵႂႃႇပၼ်သိုၵ်းႁၢၼ်ၼၼ်ႉၼႃႇ ပၼ်သိုၵ်းႁၢၼ်ၼၼ်ႉ ပဵၼ်ပၢင်တိုၵ်းဝၼ်းမိူဝ်ႈၼႆႉ။ ယွပ်းၵႂႃႇလႄႈ ဢဝ်ၶဝ်ႈလူင် ဢမ်ႇၼၼ်ၵေႃႈ ၶဝ်တေၵႂႃႇႁိုဝ်ၵေႃႈ လၢႆးၶွင်ၶဝ်ၼႃႇ။ ပေႃးၶဝ်ဢဝ်ၼၼ်ႉၼေႃႈ ၶဝ်တေယႃႉသူင်ႇၶိုၼ်းမိူင်းၶႄႇ ႁိုဝ် ပဵၼ်ၽႅၼ်ၶဝ် ဢမ်ႇၼၼ်ၼေႃႈ ဝႆႉပၼ်လုၵ်ႈသိုၵ်းၶဝ်ၸႂ်ႉၼၼ်ႉၼႃႇ။ ဢၼ်ၼႆႉၶႃႈၼႃႇ ဢၼ်ၼႆႉ ဢၼ်ၼႃႇဝႆႉ ၵူၼ်းမိူင်းတႆးႁဝ်း လဵၼ်ႈသိၵႃႈလူင်မႃးႁဝ်း ၵူၺ်းၵႃႈ မၼ်းမီးၸဵၼ်မၼ်းဢႃႈ။ ပေႃးမီးၼမ်ၵႃႈႁိုဝ်လႃႇ 2-3 ႁဵင်လၢၼ်ႉဢႃႈ တေၵႂႃႇဢဝ်ငိုၼ်းၵႃႈလႂ်မႃးသိုဝ်ႉ။ ၼၼ်ႉၼႃႇ သမ်ႉတေလႆႈ မၼ်းၸၢႆႇလႆႈငိုၼ်းၽွၼ်း မိူၼ်ၼင်ႇမိူင်းထႆးၼႃႇ မၼ်းၸၢႆႇလႆႈ ၸၢႆႇၵႃႈဝိတ်ႉၵႃႈဝိတ်ႉလူး မၼ်းၸၢႆႇပဵၼ်ၵွၼ်ႈပဵၼ်ၵွၼ်ႈ ဢဝ်မိူဝ်းႁဝ်းၼႃႇ။ မၼ်းတေၵႂႃႇမီးၵႃႈလႂ် လူဝ်ႇသထေးၵႂႃႇၼေႃႈ တေမီး မၢၵ်ႈမၢၵ်ႈမီးမီးတႄႉ သိုဝ်ႉလႆႈၼႃႇ မီးၸဵၼ်ၼႆ မိူဝ်းႁဝ်း မၼ်းပဵၼ်ၸိူင်ႉၼႆ။ ၶႃႈၶႂ်ႈမႃးလၢတ်ႈၼႆဝႃႈ ပေႃးၶုၼ် ပေႃးဝႃႈၵူၼ်းမိူင်းၵူၼ်းလိူင်ႈပဵၼ်ၶုၼ်ၼႆ တူၺ်းဢဝ်မၢၼ်ႈလႄႈ မိူင်းၵမ်ႇပူးၶျႃးၼႆႉ မိူင်းၶဝ်ၼႆႉ ႁဵတ်းၶႅမ်ႉပႅတ်ႈယဝ်ႉၶႃႈၼႃႇ။ ယၢင်ႇၵုင်ႇၼေႇပျီႇတေႃႇၼႆႉ ၶဝ်ႁဵတ်းပၼ်တၢင်းႁိူၼ်းၶဝ်ၼႆႉ ပေႃး ႁိူၼ်းမိၼ်းဢွင်ႇလၢႆႇ ပေႃးၶုၼ်ႁေႃၶမ်း ဝၢင်းႁေႃၶမ်းလူင်ၶႃႈၼႃႇ။ သတ်းလမ်ၶဝ်ၸိူဝ်းၼႆႉ တီႇမူဝ်ႇတဝၼ်းဢွၵ်ႇ ပဵၼ်ၵူၼ်း တီႈဝႃႈပဵၼ်သိုၵ်းႁၢၼ်ၼႆလႄႈ ဢုပ်ႉမိူင်းမႃးၼႆႉ ပီယၢဝ်းၶၢဝ်းႁိုင် သတ်းလမ်ၼႆႉ မၼ်းတၢႆလီၵေႃႈ ၵတ်ႉတႃႇၾီႇၶဝ်ၸိူဝ်းၼႆႉၼႃႇ။ သီႇရီႇယႃး သီႇရီႇယႃးၸိူဝ်းၼႆႉၵေႃႈ ၵမ်းလိုၼ်းၵေႃႈ လႆႈပၢႆႈၵႂႃႇ မီးၼမ်ၼႃႇႁႃႉ။ ဢၼ်ပဵၼ်ၵူၼ်းဢၼ်ၵမ်းလိုၼ်းမႃးၵေႃႈ တေဢမ်ႇလႆႈတၢႆလီဢႃႈ ၵူၼ်းဢၼ်ႁဵတ်းတၢင်းၵူၼ်းၼၼ်ႉၵူၼ်းမိူင်းၼႆႉ မိူၵ်ႈလိူင်ႇတေႃႇၵူၼ်းၼၼ်ႉၵူၼ်းမိူင်းၸဝ်ႈၵဝ်ႇၼႆႉ တူၺ်းလႃႈ ႁိူၼ်းၶဝ်ၼႆႉ ပေႃးၼၼ်ႉၼႃႇ ၵိၼ်တင်းပီတင်းၸၢတ်ႈၶွင်ၸူဝ်ႈလုၵ်ႈၸူဝ်ႈလၢၼ်ၶဝ် မၼ်းသဵင်ႈလႆႈ။ ၵူၺ်းၵႃႈ ၵူၼ်းဝၢၼ်ႈၵူၼ်းမိူင်းၼႆႉ ဢိုပ်းဢိုပ်းယၢပ်ႇယၢပ်ႇ တုၵ်ႉၶၶၢၼ်ၸႂ် မိူင်းႁဝ်းၵေႃႈ မိူၼ်ၼၼ်ၼႃႇ။ တူၺ်းၶႃႈလႃႈ တုၵ်ႉၶယၢင်ႇႁိုဝ်လႃႇ မိူင်းႁဝ်း လႆႈပၢႆႈဝၢၼ်ႈပၢႆႈမိူင်းၼႆႉ မိူင်းၵမ်ႇပူးၶျႃးၼႆႉ မိူၼ်ၵၼ်။ တေႃႈလဵဝ်ၼႆႉ တိုၵ်ႉသုၵ်ႉသၵ်ႉၵၼ်ၼေႃႈၼႃႇ။ မၼ်းတေပဵၼ်ႁိုဝ်ၵေႃႈ ဢမ်ႇႁူႉ မိူင်းၶဝ်ၼႆႉ။ တေႃႈလဵဝ် တၢင်းထႆးၼႆႉ ၶဝ်တေတိုၵ်းၵၼ် တေတိုၵ်းၵၼ် ဢမ်ႇႁူႉ။ တေႃႈလဵဝ်ၼႆႉ ၵျၢမ်းမႃးလွတ်ႈလွတ်ႈ တၢင်းၼႆႉ ၸပ်းပႆၼႃႇ။ ၵွပ်ႈပိူဝ်ႈၸိူင်ႉၼႆၶႃႈ ဢၼ်ၶႃႈမႃးလၢတ်ႈၼႄမိူဝ်ႈၼႆႉ ၶႃႈၼႄလၢတ်ႈဝႃႈ ပေႃးၵူၼ်းမိူၵ်ႈႁဵတ်းၶုၼ် ဢမ်ႇဝႃႈမိူင်းလႂ်ၵေႃႈယဝ်ႉ ၵူၼ်းမိူင်းတေလႆႈတုၵ်ႉၶ။ ၵူၼ်းမိူင်းတေၶၢမ်ႈ ၶၢမ်ႈဝူၼ်ႉတႃႇၽႂ်ၶႃႈ ၶဝ်ဝူၼ်ႉတႃႇၼႂ်းၸိူဝ်ႉႁိူၼ်းၶိူဝ်းယေးၶဝ်။ တႆးၵေႃႈမိူၼ်ၵၼ်။ ပေႃးဢဝ်တႆးႁဵတ်းၶုၼ် ပဵၼ်တႆးမၼ်းႁၵ်ႉၸိူဝ်ႉႁိူၼ်းၸိူဝ်ႉၶိူဝ်းႁဝ်း မၼ်းပဵၼ်တႆးယူႇသေတႃႉၵေႃႈ ပေႃးၸႂ်မၼ်းၵေႃႈပဵၼ်ပိူၼ်ႈ မၼ်းႁၵ်ႉႁိူၼ်းၸိူဝ်ႉၶိူဝ်းႁဝ်းၼႆ မၼ်းႁဵတ်းပုၼ်ႈတႃႇသုၼ်ႇတူဝ်မၼ်း ပေႃးမၼ်းလႆႈလီလႆႈယၢင်ႇမႃး မၼ်းၵေႃႈ ပိုတ်ႇၵူၼ်းမိူင်းႁႂ်ႈပဵၼ်ၼိုင်ႈပဵၼ် ဝၼ်းမိူဝ်ႈၼႆႉ မၼ်းပဵၼ်ၸိူင်ႉၼၼ်။ တႆးႁဝ်းၵေႃႈမီးၶႃႈ တႄႉဝႃႈမီး ဝၼ်းၼႆႉၵေႃႈ ဢၼ်ႁဵတ်းၼၼ်ႉၵေႃႈမီး ၵူၺ်းၵႃႈၶႃႈဢမ်ႇၶႂ်ႈလၢတ်ႈ မၼ်းပိူင်ႈၵၼ် တၢင်းပိူၼ်ႈ ၵူၺ်းၵႃႈၶႃႈႁႂ်ႈႁူႉဝႃႈ ၵူၼ်းမိူင်းၼႆႉ ႁဝ်းပဵၼ်သိုၵ်း ႁဝ်းပဵၼ်ၵူၼ်းလူင်ၼိုင်ႈၵေႃႉ ဝႃႈသိုၵ်းတႆးၸိူဝ်းၼႆႉၵေႃႈယဝ်ႉ ႁဝ်းပဵၼ်ၵူၼ်းယႂ်ႇၵေႃႈ ႁဝ်းလွင်ႈတူၺ်းလုၵ်ႈၼွင်ႉႁဝ်းၽွင်ႈ လုၵ်ႈၼွင်ႉႁဝ်းၼၼ်ႉ ပေႃးမၼ်းဢမ်ႇၼၼ် ႁဝ်းဢဝ်ၼွင်ႉပွႆႇၵူၼ်းၵႂႃႇသိုပ်ႇထႅင်ႈ လုၵ်ႈၼွင်ႉႁဝ်းထႅင်ႈ ႁဝ်းတွင်ႈမီးဢၼ်ၵူၼ်းၸွပ်ႇၸႂ် ၵူၼ်းၸွပ်ႇၶၢဝ်ႇ ၵူၼ်းယၢင်ႇထႅင်ႈ တႃႇတေထိင်းၸွမ်းလုၵ်ႈၼွင်ႉႁဝ်း ၵမ်ႈပႃႈၼမ်ၼႆႉ မႃးၶူဝ်းၶဵဝ်ၶူဝ်းလၢႆး ၵူၼ်းလူင်ၶဝ်ၼႆႉ ဢၼ်ပဵၼ်ယူႇ ဢၼ်ၸဝ်ႈသိုၵ်းၶႃႈ ၸဝ်ႈပၢင်ႇၾႃႉၸိူဝ်းၼႆႉ ၶဝ်ယူႇတၢင်းၼိူဝ် ၶဝ်ဢမ်ႇႁၼ်ၶႃႈ ဢမ်ႇတူၺ်းလႆႈသဵင်ႈတၢင်းတႂ်ႈၼႆႉ။ ၵွပ်ႈပိူဝ်ႈဝႃႈ ၶဝ်ယုမ်ႇၸႂ်လုၵ်ႈၼွင်ႉဢၼ်လႂ် ၶဝ်ပွႆႇၵႂႃႇၼၼ်ႉၼႃႇ။ ၵူၺ်းၶဝ်မီးသၢႆမႃးထႅင်ႈ တႃႇတေဝႃႈ မႃးပႂ်ႉတူၺ်းလုၵ်ႈၼွင်ႉၶဝ်ထႅင်ႈၵမ်းဢႃႈ မႃးပႂ်ႉတူၺ်းၸဝ်ႈသိုၵ်းၶဝ်ထႅင်ႈၵမ်း ၶဝ်ပႆႇမီးယူႇၼႃႇ။ မီးၶဝ်ၵေႃႈဢမ်ႇႁူႉ။ ၵူၺ်းၵႃႈ ဝၼ်းမိူဝ်ႈၼႆႉၼႆႉ မၢင်ၵေႃႉၼႆႉ လုၵ်ႈၼွင်ႉ တင်းပွတ်းႁွင်ႇပွတ်းၸၢၼ်းၼႆႉၼေႃႈ မိူဝ်ႈဝႃးၼႆႉၵေႃႈ မိူဝ်ႈၼႆႉယူႇၼေႃႈ ၶဝ်မွၵ်ႇမႃးတီႈၶႃႈ တၢင်းၵျွၵ်ႉမႄးၼႆႉ တီႈဢၢႆႈယၢင်ႇၵေႃႈၼႃႇၶႃႈ ပေႃးလိုမ်းဝႃႈၼၼ်ႉ လုၵ်ႈၼွင်ႉၼႆႉ ထုၼ်းသႃႇၼႆႉ ၸဝ်ႈထုၼ်းသႃႇၼၼ်ႉၼႃႇ ပဵၼ်ႁူဝ်ဢိူင်ႇႁူဝ်ယၢင်ႇၸိူင်ႉၼႆဝႃႈၼႆလႄႈ ပဵၼ်ၵူၼ်းမိူင်း ဢၼ်ၼႆႉၼႃႇ ပေႃးဢမ်ႇတူၺ်းထိုင်သဵင်ႈသဵင်ႈၼႆ လုၵ်ႈၼွင်ႉႁဝ်း ဢၼ်ႁဝ်းပၼ်ၵႂႃႇ ၸူၵ်းၼႃႈတီႈၶဝ်ၼၼ်ႉ ၶဝ်တေၵႂႃႇတဵၵ်းၵူၼ်းမိူင်း မီးၼမ်ၼႃႇ။ မိူၼ်ၵၼ်ၶႃႈ ၵူႈတီႈ ဢမ်ႇဝႃႈၸူးၸၢဝ်းၶိူဝ်း ဢမ်ႇဝႃႈၵူႈၸုမ်း ၵူႈမိူင်းဢႃႈ တီႈပိူၼ်ႈၼၼ်ႉ ၵွပ်ႈပိူဝ်ႈၼႆ ၽၢၵ်ႇထိုင်ၵူၼ်းလူင်တႆးဝႃႈ ပေႃးႁဝ်းတူၺ်းပိူၼ်ႈ မိူင်းပိူၼ်ႈပဵၼ်ႁိုဝ်ပဵၼ်ႁိုဝ်ၼႆ ႁဝ်းတွင်ႈဢဝ်မႃးတူၺ်းၽွင်မိူင်းႁဝ်း ဝႃႈႁဝ်းၵမ်လင်ပဵၼ်ယူႇ ႁဝ်းပဵၼ်ၸိူင်ႉၼၼ်ၼေႃႈႁႃႉ။ ႁဝ်းတူၺ်းၶိုၼ်းၵူၼ်း ပီႈၼွင်ႉၸိူဝ်ႉၶိူဝ်းႁဝ်း ဢၼ်ယူႇတၢင်းတႂ်ႈၼၼ်ႉၽွင်ႈ ဢၼ်ၼႆႉၶႂ်ႈမွၵ်ႇၶႃႈ ဢဝ်မႃးလၢတ်ႈၼႄ ပုင်ႇတႅၵ်ႈမၼ်းၼႆၵႃႈ ႁဝ်းႁဵတ်း ၵူၼ်းမိူင်းႁဝ်းလႆႈယူႇလီၵိၼ်ဝၢၼ်ၼေႃႈႁႃႉၼႆ ႁဝ်းပၼ်လုၵ်ႈၼွင်ႉႁဝ်းၼႆႉ မိူဝ်ႈဢုပ်ႉဝဵင်းၼႆႉ ၵေႃႈႁႂ်ႈမၼ်းၵႂႃႇတူၺ်းမၼ်းထႅင်ႈၵမ်း ႁႂ်ႈမၼ်းၸႂ်ႉၵူၼ်းၵႂႃႇသိုပ်ႇမၼ်းထႅင်ႈၵမ်း မၼ်းၵေႃႈတေ ၵႂႃႇႁဵတ်းသင်ၵေႃႈဢမ်ႇႁူႉ မၼ်းဢဝ်ၶႂ်ႈမိူၼ်ၼင်ႇၸႂ်မၼ်း မၼ်းၵေႃႈဢုပ်ႉလႅဝ်လူး မိူၼ်ၼင်ႇၸႄႈဝဵင်းၸႄႈတွၼ်ႈၼႆႉၼႃႇ ပေႃးၵႂႃႇဢုပ်ႉလႅဝ် မၼ်းၵေႃႈ မၼ်းၶႂ်ႈႁဵတ်းသင်ၵေႃႈႁဵတ်းဢႃႈၶႃႈၼႆႉ တၢင်းၼိူဝ်မၼ်းၵေႃႈဢမ်ႇႁူႉသဵင်ႈ ၵွပ်ႈပိူဝ်ႈၼႆ ႁႂ်ႈသူၸဝ်ႈတူၺ်းထိုင်လုၵ်ႈၼွင်ႉႁဝ်း သူင်ႇၵူၼ်းမိူဝ်းတူၺ်းၽွင်ႈၸိူင်ႉၼၼ် တေႃႈလဵဝ်ၵူၼ်းမိူင်းႁဝ်းၺႃးၸိူင်ႉၼၼ် ဝၢၼ်ႈပွတ်းႁွင်ႇပွတ်းၸၢင်းၺႃးမိူၼ်ၵၼ်ၶႃႈ ၵေႃႈၽၢၵ်ႇဢိတ်း မႂ်ႇသုင်ၶႃႈ။